မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးတွပ်ႇပၼ်ၶေႃႈထၢမ် ဢၼ်ၼွင်ႉၶဝ်လႆႈထၢမ်ၶဝ်ႈမႃး မီးယူႇသၢမ်ၶေႃႈၸွမ်းၵၼ်ၼႆၶႃႈဢေႃႈ။ ၶေႃႈမၢႆၼိုင်ႈၼႆႉ ထၢမ်ၶဝ်ႈမႃးဝႃႈ ၼႂ်းၼႃႈႁိူၼ်းၼိုင်ႈလင် ၽူဝ်လႄႈမေးၼၼ်ႉ လိူဝ်သေမီးတၢင်းႁၵ်ႉၼိူဝ်ၵၼ်ယဝ်ႉ သမ်ႉထုၵ်ႇလီမေႃမီးဢီႈသင်ၼိူဝ်ၵၼ်ထႅင်ႈ ၼင်ႇႁိုဝ်ၼႃႈႁိူၼ်းတေၶိုၼ်ႈယႂ်ႇလႄႈ မီးတၢင်းသိူဝ်းၼႆၶႃႈဢေႃႈ။ ၽူဝ်လႄႈမေးဢၼ်ဝႃႈၼၼ်ႉ ပိူင်တႅၵ်ႈမၼ်းၵေႃႈ မိူၼ်ၸိူင်ႉၼင်ႇ မိုဝ်းသၢႆႉလႄႈမိုဝ်းၶႂႃၼၼ်ႉယဝ်ႉ။ လိူဝ်သေမီးတၢင်းႁၵ်ႉၼိူဝ်ၵၼ်ယဝ်ႉ ယူႇၸွမ်းၵၼ်ၵႂႃႇ ၼင်ႇႁိုဝ်ၼႃႈႁိူၼ်းတေၶိုၼ်ႈယႂ်ႇသေ မီးတၢင်းသိူဝ်းၸႂ်ၼၼ်ႉ တၢင်ႇၵေႃႉတၢင်ႇလူဝ်ႇမီးလွင်ႈသိုဝ်ႈယူဝ်းတေႃႇၵၼ်၊ တၢင်ႇၵေႃႉတၢင်ႇလူဝ်ႇမီးလွင်ႈပွင်ႇၸႂ်ပၼ်ၵၼ်။ သင်ဝႃႈၵေႃႉလႂ်ၵေႃႉၼိုင်ႈ လႆႈႁဵတ်းၽိတ်းပိူင်ႈၵႂႃႇၼႆ ထႅင်ႈၵေႃႉၼိုင်ႈ ႁႂ်ႈမေႃဝၢင်းၶႂၢင်းပၼ်ၵၼ်၊ ဢမ်ႇဢဝ်ၸႂ်ၸဝ်ႈၵဝ်ႇဝႃႈ မေႃၸွႆႈထႅမ်ၵၼ် ယၢမ်းမိူဝ်ႈၵေႃႉလႂ်ၵေႃႉၼိုင်ႈ လႆႈထူပ်းတၢင်းယၢပ်ႇ။ တီႈၼႂ်းၸၢတ်ႈပၢၼ်ၽူဝ်လႄႈမေးၼၼ်ႉ လိူဝ်သေမီးတၢင်းႁၵ်ႉတေႃႇၵၼ်ယဝ်ႉ လွင်ႈသိုဝ်ႈယူဝ်းတေႃႇၵၼ်ၼႆႉယဝ်ႉ ဢၼ်တေႁဵတ်းႁႂ်ႈၼႃႈႁိူၼ်းၶိုၼ်ႈယႂ်ႇၵႂႃႇဝၼ်းတႃႇမိူဝ်းၼႃႈ။ သင်ဝႃႈဢမ်ႇမီးလွင်ႈသိုဝ်ႈယူဝ်းတေႃႇၵၼ်ၼႆ ယူႇၸွမ်းၵၼ်ၵႂႃႇဢမ်ႇႁိုင်လႆႈ ဢမ်ႇႁိုင်ဢမ်ႇၼၢၼ်းၵေႃႈ တေၸၢင်ႈၽႄတၢင်းၵၼ်ၵႂႃႇ။ ယူႇၸွမ်းၵၼ်ၵႂႃႇ ၼင်ႇႁိုဝ်တေမီးတၢင်းသိူဝ်းၼၼ်ႉ လွင်ႈမေႃၸွႆႈထႅမ်ၵၼ် လွင်ႈလႆႈဢဝ်ၸႂ်သႂ်ႇတူၺ်းထိုင်ၵၼ် လွင်ႈမေႃသိုဝ်ႉၶူဝ်းတွၼ်ႈတွၼ်ႈပၼ်ၵၼ် လွင်ႈမေႃပွင်ႇၸႂ်ပၼ်ၵၼ် လွင်ႈမေႃဝၢင်းၶႂၢင်းပၼ်ၵၼ်ၼႆႉယဝ်ႉ ဢၼ်တေႁဵတ်းႁႂ်ႈၽူဝ်လႄႈမေး ယူႇၸွမ်းၵၼ်ၵႂႃႇ မီးတၢင်းသိူဝ်းလႆႈၶၢဝ်းႁိုင်။ မၢင်ၵေႃႉၵေႃႈတေဝူၼ်ႉဝႃႈ ပဵၼ်ၽူဝ်မေးၵၼ်ယဝ်ႉ ဝႆႉမိူၼ်ၼင်ႇပဵၼ်ၵေႃႉလဵဝ်ၵၼ်ၼႆ လွင်ႈတႄႉယဝ်ႉ ဢမ်ႇၸႂ်ႈၸိူင်ႉၼၼ်။ ၶႂ်ႈႁႂ်ႈဝႆႉလွင်ႈလွတ်ႈလႅဝ်းပၼ်ၵၼ်ၽွင်ႈ။ မီးၵူၼ်းမိုၼ်ႇသႅၼ်ၵေႃႉ မႃးၵပ်းႁဝ်းထႅင်ႈသေတႃႉၵေႃႈ ဢမ်ႇပႆႇပဵင်းတၢၼ်ႇၵေႃႉဢၼ်ႁၵ်ႉႁဝ်းတႄႉၼိုင်ႈၵေႃႉ။ မီးၵူၼ်းမႃးဢဝ်ၸႂ်သႂ်ႇႁဝ်းတင်းၼမ်သေတႃႉၵေႃႈ ဢမ်ႇပႆႇလီပဵင်းတၢၼ်ႇၵေႃႉဢၼ်မေႃပွင်ႇၸႂ်ပၼ်ႁဝ်းၵေႃႉၼိုင်ႈၼႃႇ။ ၶေႃႈမၢႆသွင်ၼႆႉသမ်ႉ ထၢမ်ၶဝ်ႈမႃးဝႃႈ ၼင်ႇႁိုဝ်တေမီးပၢႆးဝူၼ်ႉလီတေႃႇၸူႉၵဝ်ႇ လူၺ်ႈဢမ်ႇၸႂ်ႈပၢႆးဝူၼ်ႉႁၵ်ႉမိူၼ်ၸူႉ ဝူၼ်ႉလီမိူၼ်ဢူၺ်းၵေႃႉၵူၺ်းၼၼ်ႉ တေလႆႈႁဵတ်းၸိူင်ႉႁိုဝ်ၼႆၶႃႈဢေႃႈ။ ၸူႉၵဝ်ႇဢၼ်ဝႃႈၼႆႉ ပေႃးတေလၢတ်ႈထိုင်ၸိုဝ်ႈမၼ်းၼႆ ဢမ်ႇမီးၽႂ်ၶႂ်ႈပဵၼ်ၵၼ်။ ယွၼ်ႉပိူဝ်ႈဝႃႈ ဢမ်ႇလိူဝ်လႆႈၵၢင်ၸႂ်ၶွင်ၵူၼ်းၵေႃႉၼိုင်ႈ ဢၼ်သဵင်ႈႁၵ်ႉယဝ်ႉသေ ပွႆႇၽၢၵ်ႈၵႂႃႇယဝ်ႉလႄႈ လႆႈပဵၼ်ၵၼ်ၵူၺ်း။ ၸူႉၵဝ်ႇၼႆႉ မိူဝ်ႈဢွၼ်တၢင်း ၶဝ်ပဵၼ်ၵူၼ်းၵေႃႉဢၼ်ႁဝ်းႁၵ်ႉၶဝ်သုတ်းႁူဝ်ၸႂ်။ ၵူၺ်းၵႃႈ မိူဝ်ႈလဵဝ် ၶဝ်ပဵၼ်ၵူၼ်းၵေႃႉဢၼ်ႁဵတ်းႁႂ်ႈႁဝ်းလႆႈၸဵပ်းထိုင်ၸႂ် လႄႈ ၶဝ်ၵေႃႈပဵၼ်ၵူၼ်းၵေႃႉလဵဝ်ၵၼ်တင်းၵူၼ်းၵေႃႉဢၼ်ႁဝ်းၶႂ်ႈလိုမ်းၶဝ်မူတ်းႁူဝ်ၸႂ်။ ၵူၼ်းႁဝ်းၵမ်ႈပႃႈၼမ် ပေႃးတေၵမ်ၶေႃႉသိူဝ်ႈသေ ထၢမ်တူၺ်းၵမ်းၵေႃႉၵေႃႉဝႃႈ ၸွင်ႇမီးၸူႉၵဝ်ႇၼႆ ၶႂ်ႈဝႃႈမီးၵၼ်ၵူႈၵေႃႉယဝ်ႉ ဢမ်ႇလွတ်ႈၽႂ်ပႃးတင်းၶႃႈ။ မၢင်ၵေႃႉဝႃႈသေ ၽႄတၢင်းၵၼ်ၵႂႃႇယဝ်ႉၼႆ လွၵ်ႈၽဵတ်ႉလွၵ်ႈလၢႆးပႅတ်ႈၵၼ်။ ၶႃႈၶႂ်ႈလၢတ်ႈၼႄဝႃႈၼၼ်ႉ မၼ်းဢမ်ႇၸႂ်ႈလွၵ်းလၢႆးလိုမ်းၸူႉၵဝ်ႇ။ ထိုင်ၶဝ်ဢမ်ႇလႆႈယူႇၼႂ်းၸၢတ်ႈပၢၼ်သူယဝ်ႉၵေႃႈ ၶဝ်ယူႇၼႂ်းႁူဝ်ၸႂ်သူဢိူဝ်ႈၼႃႇ။ ၶဝ်ဢမ်ႇလႆႈယူႇၼႂ်းၽဵတ်ႉၼႂ်းလၢႆးသူ။ ၸူႉၵဝ်ႇသူၼၼ်ႉ မီးဝႆႉတႃႇႁႂ်ႈလိုမ်းၵူၺ်းဢိူဝ်ႈၼႃႇ၊ ဢမ်ႇၸႂ်ႈမီးဝႆႉတႃႇတွင်းသေ မုင်ႈမွင်းႁႂ်ႈၶဝ်ၶိုၼ်းပွၵ်ႈမႃး။ တွင်းဝႆႉၼႃႇ သူပဵၼ်ၵေႃႉမႂ်ႇဝႆႉသေ ၶဝ်ပွႆႇၽႃႈ ၶၢဝ်းတၢင်းၼႃႈၼၼ်ႉ ၼမ်လိူဝ်သေမိူဝ်ႈပူၼ်ႉမႃး။ သူလႄႈၶဝ် ဢမ်ႇလႆႈႁၵ်ႉၵၼ်သုတ်းသူၵေႃႈ တေႃႈယႃႇႁႂ်ႈသူလႄႈၶဝ် လႆႈပဵၼ်ၶဵၼ်ႁူဝ်ၸႂ်တေႃႇၵၼ်။ ယွၼ်ႉလွင်ႈသင်ၵေႃႈ ဢမ်ႇမၼ်ႈၵိုမ်းလႄႈ ပေႃးဝၼ်းၼိုင်ႈမႃး သူၵေႃႈတေလိုမ်းၶဝ်လႆႈယူႇ ပေႃးလူမ်းထူၺ်ႈၸႂ်သူမူတ်းယဝ်ႉ။ ၶေႃႈထီႉသၢမ်ၼႆႉ ထၢမ်ၶဝ်ႈမႃးဝႃႈ ပၢႆးဝူၼ်ႉၵူႈဢၼ် တီႈပီႈတႅမ်ႈဝႆႉသေ ႁဵတ်းပပ်ႉဢွၵ်ႇမႃးၼၼ်ႉ ပီႈၵေႃႉတူဝ်ထူပ်းမႃးၶႃႈႁႃႉ၊ ဢမ်ႇၼၼ် တူၺ်းၵူၼ်းၼွၵ်ႈတူဝ်သေ ဝူၼ်ႉတႅမ်ႈၼႆၶႃႈဢေႃႈ။ ပၢႆးဝူၼ်ႉၵူႈဢၼ် တႃႇတေပဵၼ်ပပ်ႉဢွၵ်ႇမႃးၼႆႉ တူဝ်ၶႃႈထူပ်းမႃးၽွင်ႈသေ တူၺ်းၵူၼ်းၼွၵ်ႈတူဝ်ၽွင်ႈသေ ပဵၼ်ၽၢႆႇထႆးမႃး လေႃးၵၼ်သၢမ်တီႈ ၸင်ႇပဵၼ်ပပ်ႉမႃး။ ၶႃႈၶႂ်ႈလၢတ်ႈၼႄၵူႈၵေႃႉဝႃႈ ၵူႈလွင်ႈဢၼ်ႁဝ်းလႆႈထူပ်းမိူဝ်ႈပူၼ်ႉမႃးၼၼ်ႉ ဢမ်ႇဝႃႈတေပဵၼ်လွင်ႈႁၢႆႉႁိုဝ်လွင်ႈလီၵေႃႈယဝ်ႉ မၼ်းပၼ်တွၼ်ႈသွၼ်ႁဝ်းဢိူဝ်ႈၼႃႇ သင်ဝႃႈႁဝ်းမေႃဢဝ်တွၼ်ႈသွၼ်တီႈမၼ်းၼႆ။ မိူၼ်ၸိူင်ႉၼင်ႇၶႃႈ မိူဝ်ႈပူၼ်ႉမႃး ၶႃႈယၢမ်ႈတိူဝ်ႉၸႂ်မႃး တိူဝ်ႉၸႂ်တႄႉတိူဝ်ႉၸႂ်ဝႃႈ လႆႈၸႂ်ႉၶၢဝ်းယၢမ်း 2 ပီၵွၼ်ႇ ၸင်ႇတေၶၢမ်ႈပူၼ်ႉမၼ်းမႃးလႆႈ။ ဝၢႆးသေၼၼ်ႉ ၶႃႈၸင်ႇလႆႈဝူၼ်ႉႁႃလွၵ်းလၢႆးဝႃႈ တေႁဵတ်းၸိူင်ႉႁိုဝ် ၼင်ႇႁိုဝ်လွင်ႈတိူဝ်ႉၸႂ်ပွၵ်ႈၼႆႉ တေဢမ်ႇပူၼ်ႉၵႂႃႇလၢႆလၢႆသေ ႁၢႆလၢႆၵႂႃႇၸွမ်းဝၼ်းလႄႈၶၢဝ်းယၢမ်း မိူၼ်ၸိူင်ႉၼင်ႇဢၼ်လၢႆလၢႆၵေႃႉၶဝ်ၼၼ်ႉ။ ၶႃႈၸင်ႇလႆႈဢဝ်တွၼ်ႈသွၼ်တီႈလွင်ႈတိူဝ်ႉၸႂ်ၼၼ်ႉသေ ၶိုၼ်းသိုပ်ႇႁဵတ်းပဵၼ်ပပ်ႉဢွၵ်ႇမႃး ပၼ်ႁႅင်းၸႂ်ပီႈပီႈၼွင်ႉၼွင်ႉႁဝ်းၶဝ်ၵႂႃႇထႅင်ႈ။ ပပ်ႉလွၵ်းလၢႆးၶၢမ်ႈပူၼ်ႉၼႆႉယဝ်ႉ တွၼ်ႈသွၼ်ဢၼ်ၶႃႈလႆႈမႃးတီႈလွင်ႈတိူဝ်ႉၸႂ်။ ၶႃႈၶႂ်ႈလၢတ်ႈၼႄၵူႈၵေႃႉဝႃႈ တွင်းဝႆႉၼႃႇ ၵေႃႉၶႂ်ႈလိုမ်းတႄႉ မၼ်းငၢႆႈၼႃႇ၊ ၵေႃႉႁၵ်ႉၶိုၼ်းၵူၺ်းဢိူဝ်ႈ မႆႈသုတ်းမၢၵ်ႇႁူဝ်ၸႂ်။ သူယႃႇပေပၼ်ႁႂ်ႈၼမ်ႉတႃသူ ဢၼ်လႆႈသုမ်းၵႂႃႇၸွမ်းၶဝ်ၼၼ်ႉ ပဵၼ်ယွတ်ႇၼမ်ႉသႂ်သႂ်သေ မႃးၽၢင်ႉၺႃးၵႅမ်ႈသူလူင်းၵႂႃႇလၢႆလၢႆၵူၺ်း။ ယဝ်ႉၵေႃႈ ယႃႇပေပၼ်ႁႂ်ႈလွင်ႈဢၼ်ႁဵတ်းႁႂ်ႈသူလႆႈတိူဝ်ႉၸႂ်ၼၼ်ႉ ပူၼ်ႉၵႂႃႇလၢႆလၢႆ လူၺ်ႈတီႈသူဢမ်ႇလႆႈတွၼ်ႈသွၼ်ၼႂ်းမၼ်း။ သွၵ်ႈႁႃႁႂ်ႈႁၼ်တွၼ်ႈသွၼ်မၼ်းလႄႈၼႃႇ ပေႃးမိူဝ်းၼႃႈမႃး ၼင်ႇႁိုဝ်သူတေဢမ်ႇလႆႈတိူဝ်ႉၸႂ်ထႅင်ႈ။ ၶႃႈဝူၼ်ႉဝႃႈ ၶေႃႈတွပ်ႇသၢမ်ၶေႃႈ ဢၼ်လႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ ၶႃႈႁဝ်း မွၵ်ႇမူဝ်ၶၢဝ် KC မႂ်ႇသုင်ၶႃႈ။